မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈသီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 8 လိူၼ်ၸုၼ် ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်းၶိုတ်းတၼ်းႁဝ်းၶႃႈ ဝၼ်းမိူဝ်ႈၼႆႉတႄႉၵေႃႈ ၶႃႈတေဢဝ်တင်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းၶၢင် KIA တိၵ်ႉၺွပ်းပေႃႉထုပ်ႉၵူၼ်းမိူင်း ဢၼ်ပဵၼ်ၸၢဝ်းၶိူဝ်းပလွင် တီႈၸႄႈဝဵင်းၼမ်ႉၶမ်း။ မိူဝ်ႈဝၼ်းထီႉ 4 လိူၼ်ၸုၼ် ပီ 2022 လိူၼ် 7 မႂ်ႇ 6 ၶမ်ႈ ပီတႆး 2116 ၼီႈ ယၢမ်းၵၢင်ၼႂ် 9 မူင်း ၽွင်းၵူၼ်းၸၢႆးသွင်ၵေႃႉ ဢၼ်ပဵၼ်ၸၢဝ်းၶိူဝ်းပလွင် ယူႇတီႈဝၢတ်ႈပၢင်ၵူႇ ဢိူင်ႇႁိၼ်လူင် ဝဵင်းၼမ်ႉၶမ်း မိူင်းတႆးပွတ်းႁွင်ႇ ၸိုဝ်ႈမၢႆးၵျေႃႇတဵင်း ဢႃႇယု 36 ပီ လႄႈ မၢႆးဢၢႆႈငူဝ်ႇ ႁိုဝ် ၼေႇဢွင်ႇ ဢႃႇယု 28 ပီ ၶႃသွင်ၵေႃႉၼႆႉ တေၵႂႃႇသိုဝ်ႉၼမ်ႉမၼ်းလူတ်ႉ တီႈၵၢတ်ႇမၢၼ်ႈဝဵင်းလူင်။ ၽိူဝ်ႇထိုင်ႁိမ်းမၢၼ်ႈဝဵင်းလူင် ၸႄႈဝဵင်းၼမ်ႉၶမ်း သမ်ႉႁူပ်ႉၺႃးၸုမ်းသိုၵ်းၶၢင် KIA ဢၼ်ႁဵၼ်ႁႅင်းမီးမွၵ်ႈ 20 ၵေႃႉၼႆႉ တိၵ်ႉၺွပ်းဢဝ်တူဝ်ၵႂႃႇဝႃႈၼႆ။ ၸုမ်းသိုၵ်းၶၢင် KIA ၼႆႉ တိၵ်ႉၺွပ်းႁွင်ႉဢဝ်တူဝ်ၶဝ်သွင်ၵေႃႉ ၶဝ်ႈၼႂ်းထိူၼ်ႇၵႂႃႇသေ ထၢမ်ဝႃႈ ၼႂ်းဝၢၼ်ႈပၢင်ၵူႇၼႆႉ ၸွင်ႇမီးသိုၵ်း TNLA။ ၶႃၵေႃႈတွပ်ႇဝႃႈ ၼႂ်းဝၢၼ်ႈတႄႉဢမ်ႇမီး ပၵ်းတပ်ႉယူႇသဝ်းၼႂ်းထိူၼ်ႇၵူၺ်း လၢတ်ႈၼႄၸိူင်ႉၼၼ်သေ ၵမ်းၼၼ်ႉ သိုၵ်းၶၢင်ၸင်ႇဢဝ်ၶွၼ်ႉႁႅမ်ၶႃသွင်ၵေႃႉႁၢဝ်ႈႁႅင်း ၼိုင်ႈၵေႃႉလႂ်ႁႃႈၵမ်းသေဢမ်ႇၵႃး ၵႅတ်းပႅတ်ႈၶူၼ်ႁူဝ်ၶႃသွင်ၵေႃႉသေ လႃႇတႂ်ႈသိၼ်ႈတႂ်ႈသိူဝ်ႈပႃးထႅင်ႈၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇၶတ်းၸႂ်သိုပ်ႇၾူၼ်းတွင်ႈထၢမ် ၽူႈၶၢၼ်ပၢၵ်ႇတပ်ႉသိုၵ်းၶၢင် KIA ၸဝ်ႈသိုၵ်းလူင်ၼေႃႇပူႇသေတႃႉ ဢမ်ႇမီးလွင်ႈႁပ်ႉတွပ်ႇၶိုၼ်းဝႃႈၼႆ။ ၼႂ်းပိုၼ်ႉတီႈၸႄႈဝဵင်းၼမ်ႉၶမ်း ၸႄႈတွၼ်ႈမူႇၸႄႈ ၸိုင်ႈတႆးပွတ်းႁွင်ႇၼႆႉ ပဵၼ်ပိုၼ်ႉတီႈၸုမ်းယိပ်းၵွင်ႈၵၢင်ႇ မိူၼ်ၼင်ႇ ၸုမ်းသိုၵ်းမၢၼ်ႈ ပျီႇတူႉၸိတ်ႉ သိုၵ်းၶၢင် KIA သိုၵ်း TNLA ပႃႇတီႇမႂ်ႇသုင်ၸိုင်ႈတႆး SSPP/SSA ၸိူဝ်းၼႆႉ ယူႇသဝ်းမႃး တူင်ႉၼိုင်လႄႈ ၵူၼ်းမိူင်းလႆႈၶၢမ်ႇတၢမ်ႇလွင်ႈၵဵပ်းၶွၼ်ႇၼၵ်းၼႃလႄႈ တပ်ႉသိုၵ်းၶၢင်ၶဝ်ၵေႃႈ ဢဝ်ၶေႃႈဢၢင်ႈဝႃႈ ၽဵဝ်ႈမူၺ်ႉယႃႈမဝ်းၵမ်ၼႆသေ ပူၼ်ႉပႅၼ်ၶဝ်ႈမႃးလႄႈ တင်းသိုၵ်းလွႆ TNLA လႆႈမီးလွင်ႈၶဵင်ႈၶႅင်ၵၼ်ဝႆႉ ၵူၼ်းမိူင်းဢွၼ်ၵၼ်မႆႈၸႂ်ၵူဝ်ပဵၼ်ပၢင်တိုၵ်းၼႆယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယင်းယိၼ်းၸူမ်းၶွပ်ႈၸႂ်ယႂ်ႇၼမ် ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ လိုၼ်းသုတ်းၼႆႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ် ၶျွင်ႈသီလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်ႁႅင်းၸႂ်ယႂ်ႇၼမ်သေၵမ်းၶႃႈ။